ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 26 လိူၼ်ထူၼ်ႈ 8 ပီ 2024 ၶႃႈၼေႃႈ။ ဢၼ်တေၶႂ်ႈမႃးလၢတ်ႈတႄႉၵေႃႈ ၶႂ်ႈမႃးလၢတ်ႈၼႄ ဢၼ်ၵူၼ်းပဵၼ်ၸႂ် တပ်ႉသိုၵ်းႁဝ်းၶႃႈ တင်းသွင်ၾၢႆႇၼေႃႈ၊ ၾၢႆႇႁွင်ႇၵေႃႈလီ ၾၢႆႇၸၢၼ်းၵေႃႈလီၼႆႉၼေႃႈ။ ႁၼ်ပိူၼ်ႈဢဝ်လူင်းၶႃႈၼေႃႈ။ မိူၼ်ၸိူင်ႉမၢၼ်ႈၶဝ်ၵေႃႈ ၶတ်းၸႂ်ၵဵပ်းသိုၵ်း၊ ပျီႇတူႉၸိတ်ႉၶဝ်ၵေႃႈ ၶတ်းၸႂ်ၵဵပ်းသိုၵ်း၊ ပွတ်းႁွင်ႇၵေႃႈ ၶတ်းၸႂ်ၵဵပ်းသိုၵ်း၊ ပွတ်းၸၢၼ်းၵေႃႈ ၶတ်းၸႂ်ၵဵပ်းသိုၵ်း၊ ၵဵပ်းတေႃႇပိူၼ်ႈ ပေႃးပၢႆႈ မၢင်ၸိူဝ်းပၢႆႈၶဝ်ႈမိူင်းထႆး၊ မၢင်ၸိူဝ်းပၢႆႈၶဝ်ႈမိူင်းၶႄႇ၊ မၢင်ၸိူဝ်းၵေႃႈ ပၢႆႈၶဝ်ႈၼႂ်းမိူင်းမၢၼ်ႈ၊ ၶတ်းၸႂ်ပၢႆႈဢဝ်တူဝ်လွတ်ႈ။ ၵမ်းၼႆႉ ပေႃးဝႃႈမႃးလၢတ်ႈလွင်ႈၵၢၼ်မိူင်းၼႆႉ ၸဝ်ႈၶႃႈ တပ်ႉသိုၵ်းႁဝ်းၶႃႈ တင်းသွင်ၾၢႆႇဝႃႈ လူဝ်ႇၵူၼ်းသိုၵ်းၼမ်ၼမ်ဢေႃႈ၊ လူဝ်ႇတိုၵ်းသူၼ်းပေႃႈမႄႈၵူၼ်းမိူင်းဢေႃႈ ၼေႃႈ၊ ႁႂ်ႈပေႃႈမႄႈၵူၼ်းမိူင်းၶဝ်ႈၸႂ်။ တီႈၼႆႈၼႆႉ ပေႃးမႃးတူၺ်းပွတ်းႁွင်ႇၵေႃႈလီ ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်သိုၵ်းမႃး ၶၢဝ်းတၢင်း 53 ပီၼႃႇ၊ 50 ပီပၢႆ။ ပေႃးမႃးတူၺ်းပွတ်းၸၢၼ်းၵေႃႈလီ ႁဵတ်းၵၢၼ်ၸိူဝ်ႉၸၢတ်ႈမႃး ႁဵတ်းၵၢၼ်လုၵ်ႉၽိုၼ်ႉတႆးမႃး ၶၢဝ်းတၢင်း တေလုၵ်ႉၽိုၼ်ႉတႆးႁဝ်းမႃး ပဵၼ်လၢႆပီၶႃႈၼႃႇ။ ပွတ်းၸၢၼ်းၵေႃႈ ပဵၼ်လၢႆပီ။ ဢၼ်တီႈၶဝ်ၸဝ်ႈတိုၵ်းသူၼ်းပေႃႈမႄႈၵူၼ်းမိူင်းၼၼ်ႉ ပႆႇပေႃးႁႃႉ ပႆႇႁၢၼ်ႉၸႂ်ႁႃႉ ၼႆၵေႃႈ ၶႂ်ႈထၢမ်ထိုင်ၼေႃႈ။ ၵူၺ်းၵႃႈ ဢၼ်ပေႃႈမႄႈၵူၼ်းမိူင်း တိုၵ်းသူၼ်းၶဝ်ၶေႃႈလဵဝ်ၵူၺ်း၊ သင်ၶၸဝ်ႈၶဝ် တိုၵ်းသူၼ်းၶဝ်ၶေႃႈလဵဝ်ၵူၺ်း၊ ႁႂ်ႈတပ်ႉသိုၵ်းတင်းသွင်တပ်ႉသိုၵ်းၼႆႉ မႃးႁူမ်ႈၵၼ်ပဵၼ်ဢၼ်လဵဝ်၊ ၶဝ်တေဢမ်ႇႁဵတ်းပၼ်ပေႃႈမႄႈၵူၼ်းမိူင်းလႆႈ။ ၵမ်းၼႆႉ တပ်ႉသိုၵ်းႁဝ်းၶႃႈ ပွတ်းႁွင်ႇပွတ်းၸၢၼ်း လူင်းတိုၵ်းသူၼ်း လူင်းသူၼ်းတုမ်ပေႃႈမႄႈၵူၼ်းမိူင်း၊ ၵူၼ်းမိူင်း မဵဝ်းဢမ်ႇယိပ်းၵွင်ႈၼႃႇၼေႃႈ၊ ၶႂ်ႈမႃးၵေႃႈလီ ဢမ်ႇၶႂ်ႈမႃးၵေႃႈလီၼႆႉ လႆႈပႅတ်ႈၵၢၼ်ႁႆႈၼႃးသေ လႆႈမႃးထွမ်ႇ ပေႃးငဝ်ႈၼွၼ်းၶႃႈ၊ ထွမ်ႇ ပေႃးဢမ်ႇၸႂ်ႈၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈ တွၼ်ႈတႃႇဝၢၼ်ႈမိူင်းၶႃႈ၊ ပဵၼ်ၽွၼ်းလီတွၼ်ႈတႃႇတပ်ႉသိုၵ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ တပ်ႉသိုၵ်းပွတ်းႁွင်ႇပွတ်းၸၢၼ်းၼႆႉ ႁဵတ်းၵၢၼ်မႃး ပီပွင်းမၼ်း 50 ပီပၢႆ တိုၵ်းသူၼ်းပၼ်ပေႃႈမႄႈၵူၼ်းမိူင်းၼႆႉ ပႆႇပေႃးႁႃႉ။ ၵမ်းၼႆႉ ပေႃႈမႄႈၵူၼ်းမိူင်း ႁမ်ႉယွၼ်းၶေႃႈလဵဝ်ၵူၺ်း၊ ယွၼ်းႁႂ်ႈသွင်တပ်ႉသိုၵ်းႁူမ်ႈၵၼ်ဢေႃႈ။ ပေႃးသွင်တပ်ႉသိုၵ်းႁူမ်ႈၵၼ်ၼႆ ၵူၼ်းၸပ်းၽႃႇၵေႃႈ တေဢမ်ႇမီးဢေႃႈ။ ယဝ်ႉၵေႃႈ ပႃႇတီႇသွင်ပႃႇတီႇၵေႃႈ ၶႅၼ်းလၢတ်ႈငၢႆႈဢေႃႈ။ ပေႃးဝႃႈ တပ်ႉသိုၵ်း သွင်တပ်ႉသိုၵ်းၼႆႉ မႃးပဵၼ်ဢၼ်လဵဝ်ၵၼ် မိူၼ်ၸိူင်ႉၼင်ႇ ပျီႇတူႉၸိတ်ႉၼေႃႈ၊ ပျီႇတူႉၸိတ်ႉဝၢၼ်ႈပၢင်ႇလၢႆးၶႃႈ၊ ပျီႇတူႉၸိတ်ႉမၢၵ်ႇၵႅင်း၊ ပျီႇတူႉၸိတ်ႉၼမ်ႉပွင်ႈ၊ ပျီႇတူႉၸိတ်ႉ တၢင်းၵႃလိၵုၼ်ႁဵင်ၼႆႉ တပ်ႉၸုမ်းၸဵတ်းၼႆႉ ပျီႇတူႉၸိတ်ႉၼႃႇ မၼ်းၼမ်။ တီႈၼႆႈၼႆႉၵေႃႈ ပေႃးတပ်ႉသိုၵ်းသွင်တပ်ႉသိုၵ်းမႃးႁူမ်ႈၵၼ် ပျီႇတူႉၸိတ်ႉၵေႃႈ မႃးႁူမ်ႈၵၼ်ပဵၼ်ဢၼ်လဵဝ်ၼႆ ပဵၼ်ၵႂႃႇလႆႈၼေႃႈ။ ၵူၼ်းၼႂ်းမိူင်းတႆးႁဝ်းၵေႃႈ တေလႅၼ်ႈၶဝ်ႈႁဵတ်းသိုၵ်းၼမ် လႆႈမႅၵ်ႇလၢႆၽၢႆႇလၢႆပႃးၶႃႈ။ ပဵၼ်ၵႂႃႇဢၼ်လဵဝ်။ ၵမ်းၼႆႉ ပေႃးယူႇၼႂ်းထႃႇၼသိုၵ်းႁႂ်ႈလၢတ်ႈ လူဝ်ႇတိုၵ်းသူၼ်းပေႃႈမႄႈၵူၼ်းမိူင်းဢေႃႈ၊ သူလူဝ်ႇႁဵတ်းၼၼ်ႁဵတ်းၼႆဢေႃႈၼႆ တိုၵ်ႉတႃႇၸဝ်ႈၵဝ်ႇယိပ်းၵွင်ႈႁႂ်ႈၼႆ ယူႇၼႂ်းၼႃႈတီႈပွတ်းႁွင်ႇႁႂ်ႈၼႆ တင်းလႆႈပၢႆႈယူႇၼေႃႈ၊ တင်းလႆႈပၢႆႈယူႇ။ တီႈၼႆႈၼႆႉ ၶႂ်ႈၽၢၵ်ႇထိုင် တပ်ႉသိုၵ်းတင်းသွင်ၾၢႆႇ။ တပ်ႉသိုၵ်းတင်းသွင်ၾၢႆႇၼႆႉ တိုၵ်းသူၼ်းပေႃႈမႄႈၵူၼ်းမိူင်းမႃး၊ ၵူၼ်းမိူင်းႁဝ်းၶႃႈၼႆႉ ထွမ်ႇၵႂၢမ်းသူၸဝ်ႈမႃးၼမ်ဢေႃႈ။ ယဝ်ႉၵေႃႈ သင်ၶၸဝ်ႈၵေႃႈ တိုၵ်းသူၼ်းသူၸဝ်ႈ ႁႂ်ႈသူၸဝ်ႈၽွမ်ႉၵၼ်ၵေႃႈ ဝၼ်းမိူဝ်ႈၼႆႉ သူၸဝ်ႈတေဢမ်ႇၽွမ်ႉၵၼ်လႆႈၼႆၼႆႉ တီႈၼႆႈၼႆႉ ၶိုၼ်းဢၼ်ၽၢၵ်ႇထိုင် ၸိူဝ်းပဵၼ်ၸႂ်တပ်ႉသိုၵ်းတင်းသွင်ၾၢႆႇၼေႃႈ။ ပေႃးဝႃႈ တပ်ႉသိုၵ်းသွင်ဢၼ်မႃးႁူမ်ႈပွင်ၵၼ်ၼႆ ယုၵ်ႉတူဝ်ယၢင်ႇ ဢၼ်ယူႇၽၢႆႇပွတ်းႁွင်ႇၼႆႉၵေႃႈ ၶဝ်ၵေႃႈဢမ်ႇၸၢင်ႈမႃးလၢတ်ႈလွင်ႈႁဝ်း တႄႉသေ မႃးလၢတ်ႈၽွမ်ႉၵၼ်ႁႄ ယဝ်ႉၵေႃႈ ပဵၼ်ၽူႈတိုၵ်းသူၼ်းတႃႇၵွၼ်းၶေႃ ဢမ်ႇၼၼ်ၵေႃႈ တႃႇၾႅတ်ႇတရႄႇ လွင်ႈၽဵင်ႇပဵင်းၼေႃႈ။ ဢမ်ႇၼၼ်ၵေႃႈ ၶႂ်ႈႁဵတ်းလွင်ႈမိူင်းႁူမ်ႈတုမ်ၼႆၵေႃႈ ငၢႆႈငၢႆႈၵူၺ်းၶႃႈ။ တီႈၼႆႈၼႆႉ ၶႂ်ႈၽၢၵ်ႇထိုင် တပ်ႉသိုၵ်းႁဝ်းၶႃႈ လုၵ်ႉၽိုၼ်ႉမႃး ၶၢဝ်းတၢင်း ပီပွင်း 50 ပီပၢႆ တေႃႇ 60 ပီ ၸၢၵ်ႈၵႂႃႇၸိူဝ်းၼႆႉၼေႃႈ။ မၢင်ၸိူဝ်းၵေႃႈဝႃႈ လုၵ်ႉၽိုၼ်ႉမႃး 59 ပီ၊ မၢင်ၸိူဝ်းၵေႃႈဝႃႈ လုၵ်ႉၽိုၼ်ႉမႃး 60 ပီပၢႆ။ ဢၼ်ႁဝ်းၶႃႈ တူၵ်းလွၵ်းပိူၼ်ႈႁႄလႄႈ လႆႈယူႇတႂ်ႈဢႃႇၼႃႇမၢၼ်ႈတႄႉ ၶၢဝ်းတၢင်း 70 ပီပၢႆဢႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင် သိုၵ်းတႆးတင်းသွင်ၾၢႆႇၶႃႈ။ သူၸဝ်ႈတိုၵ်းသူၼ်းႁဝ်းၶႃႈ ပေႃႈမႄႈၵူၼ်းမိူင်း တိုၵ်းသူၼ်းသင်ၶႁဝ်းၶႃႈမႃးၼမ်ၼႃႇဢေႃႈ။ သင်ၶၶဝ်ၸဝ်ႈ ၵူၼ်းမိူင်းတင်းသဵင်ႈတင်းၼမ် တိုၵ်းသူၼ်းႁႂ်ႈသူၸဝ်ႈႁူမ်ႈၵၼ်ၵူၺ်း သူၸဝ်ႈတေဢမ်ႇႁူမ်ႈၵၼ်လႆႈၼႆၼႆႉ ၼႆႉပွင်ႇဝႃႈ ၽႂ်ဢမ်ႇထွမ်ႇၵႂၢမ်းၽႂ် သိုၵ်းဝႃႈယၢပ်ႇႁႃႉ ၵူၼ်းမိူင်းဝႃႈယၢပ်ႇႁႃႉၼႆႉ ၶႂ်ႈၽၢၵ်ႇထိုင်တပ်ႉသိုၵ်းတင်းသွင်ၾၢႆႇၵၼ်။ ၸိူဝ်းဢၼ် ပေႃးၶႃႈလၢတ်ႈၼႄမႃးၸိူင်ႉၼႆၼႆႉ ၵူၼ်းၸပ်းၽၢၵ်ႇၼၼ်ႉ တေႁၼ်ၽိတ်းဢႃႈ။ ယွၼ်ႉပိူဝ်ႈသင်ၼႆ တီႈၼႆႈၼႆႉ ၶႂ်ႈၽၢၵ်ႇထိုင် ၸိူဝ်းၸပ်းၽၢၵ်ႇႁႄ ၸိူဝ်းဢၼ်ႁဵတ်းၸုမ်းဢွၼ်ႇၸုမ်းဢိတ်းႁေ ဢဝ်တိုဝ်ႉတၢင်းလၢႆးၶျေႃးဝၢၼ်ၵိၼ်တၢႆသေၼႆႉ မဵဝ်းလႂ်လူဝ်ႇၵိုတ်းၵေႃႈ ထုၵ်ႇလီလႆႈၵိုတ်းဢႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းႁဝ်းၶႃႈ တမ်းဢွမ်လွမ်ၽွမ်ႉၵၼ် ႁဝ်းၶႃႈ ဢဝ်လၢႆးဝၢၼ်ၵိၼ်တၢႆသေ လဵင်ႉၶဝ်ႈၶဝ်ၵေႃႈ တွမ်လိူဝ်သေ ပေႃႈမႄႈၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇပွတ်းၸၢၼ်း လႆႈပၢႆႈ လႆႈတုၵ်ႉၶ လႆႈတၢႆၼႆႉ မိူၼ်ၶဝ်ၸဝ်ႈယိၼ်းသေလၢႆဝႆႉ။ ယၢမ်းၵူၼ်းမိူင်းပွတ်းႁွင်ႇပၢႆႈၽေး ပၢင်တိုၵ်းသိုၵ်းသိူဝ်ယူႇၼႆႉၼႆႉ သိုၵ်းပွတ်းၸၢၼ်း ပွတ်းႁွင်ႇၵေႃႈ သမ်ႉလမ်းယိုဝ်းၵၼ် ၸႃႉၵႂႃႇၸိူဝ်းၼႆႉ လီယိၼ်းဢီးလူတႄႉတႄႉဝႃႈဝႃႈၼေႃႈ။ မိူဝ်ႈၽွင်းပူၼ်ႉၵေႃႈ ၶႃႈၶဝ်ယိၼ်းၶၢဝ်ႇဝႃႈ ၼႃႈတီႈပွတ်းၸၢၼ်း တေဢဝ်ပုၼ်ႈၽွၼ်းၼႃႇ မိူၼ်ၸိူင်ႉၼင်ႇ သီႇသႅင်ႇပၢင်လွင်းၼႆႉၵေႃႈ မီးၶဝ်ႈၵိၼ် မီးငိုၼ်းၸႂ်ႉ ၵူၼ်း 3000 ပၢႆၼႆႉ ၼႆႉၵေႃႈ လၢမ်းထိုင်မႃး ၼႆႉၵေႃႈပဵၼ် ၼႃႈတီႈပွတ်းၸၢၼ်းၼေႃႈ။ ယဝ်ႉၵေႃႈ ပၢင်တိုၵ်းၼႆႉ ၸၢင်ႈတေလၢမ်းထိုင်မိူင်းၵိုင်ၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ႁၼ်ဢဝ်ၶၢဝ်ႇမႃး ယဝ်ႉၵေႃႈ တေတူၵ်းပဵၼ် ၼႃႈတီႈပဢူဝ်းပႃႇၸၢၵ်ႈၵႂႃႇၸိူဝ်းၼႆႉၼႆတႄႉၵေႃႈ တေလႆႈဝႃႈႁိုဝ်ၵေႃႈ တႆးသုမ်းမိူင်း မၢၼ်ႈသုမ်းတိူင်းၼႆၼေႃႈ။ သိုၵ်းလိူင်ႈၼင်ႇၵၼ် ဢဝ်ၵၼ်တၢႆ လမ်းၽဵဝ်ႈမူၺ်ႉသၢႆၸႂ်ၵၼ်ၼႆ။ လၢႆးႁဵတ်းသိုၵ်းၼႆႉ ယိပ်းၵွင်ႈသေ ၸွႆႈလိူဝ်ပေႃႈမႄႈၵူၼ်းမိူင်းၼႆႉ ပိူၼ်ႈႁွင်ႉသိုၵ်း၊ ယိပ်းၵွင်ႈသေ ၶိုၼ်းၶီႇၼဵၵ်းတဵၵ်းတဵင်ၵူၼ်းမိူင်းၼႆႉ ပိူၼ်ႈႁွင်ႉၸူၼ်ၼႆ။ တီႈၼႆႈၼႆႉ ၶႃႈႁဝ်းယွၼ်းမႅတ်ႉတႃႇၵရုၼႃႇ ၸဝ်ႈႁဝ်းၶဝ်တင်းသွင်ၾၢႆႇ ဢမ်ႇၼၼ်ၵေႃႈ ၵူၼ်းမိူင်းၸပ်းၾၢႆႇတင်းသွင်ပႃးၼႆ။ တီႈၼႆႈၼႆႉ သူၸဝ်ႈတိုၵ်းသူၼ်းၵူၼ်းမိူင်းမႃးၼမ်ယဝ်ႉ၊ ၵူၼ်းမိူင်းယွၼ်းတိုၵ်းသူၼ်းႁႂ်ႈသူၸဝ်ႈၽွမ်ႉၵၼ်၊ သင်ႇၶႃႇၶဝ်ၸဝ်ႈ တိုၵ်းသူၼ်းႁႂ်ႈသူၸဝ်ႈၽွမ်ႉၵၼ်ၼႆ တေႃႇသူႈတမ်ႇထွမ်ႇ။ ဢမ်ႇလိူဝ်လိူဝ်သေ ၸဝ်ႈဝုၼ်းၸုမ်ႈ မႃးမႅတ်ႉတႃႇ မႃးယွၼ်းသူၸဝ်ႈတမ်ႇထွမ်ႇ။ တီႈၼႆႈၼႆႉ သိုၵ်းလူဝ်ႇမီးၵႃႈႁိုဝ်ၼႆၵေႃႈ ဢဝ်ၵၢင်ၸႂ်ၵၢင်ၶေႃးႁေလႄႈ ၵဵပ်းၵႂႃႇတိၵ်းတိၵ်းၶႃႈလႃႈ။ ၶိူဝ်းတႆးႁဝ်းၶႃႈ ပေႃးၼၼ်ႉမူၺ်ႉၼၼ်ႉတၢႆၼႆၵေႃႈ တင်းသွင်ၾၢႆႇသွင်ပႃႈၼေႃႈ။ လၢႆးဢဝ်တႆးတၢႆၼႆႉ မၼ်းမီးငၢႆႈငၢႆႈၵူၺ်းၶႃႈ။ ဢဝ်ပၢတ်ႉတိၼ်ႉၼႆႉ ဢဝ်သင်ၼႆႉ ပွႆႇၼႂ်းမႄႈၼမ်ႉၼႆႉ လၢႆးႁဵတ်းသိုၵ်းႁဝ်းၶႃႈသွင်ဢၼ်ၼႆႉ မိူၼ်လၢႆးၽဵဝ်ႈမူၺ်ႉၶိူဝ်းၸဝ်ႈၵဝ်ႇဝႆႉ ပေႃးဝႃႈၼၼ်ႉၽွမ်ႉၵၼ်ၶႃႈၼေႃႈ။ ပေႃးၼၼ်ႉၽွမ်ႉၵၼ် ဢဝ်လုၵ်ႈဢွၼ်ႇတႆးႁဝ်းၵႂႃႇတၢႆတၢင်းၼႆႉ ယိၼ်းသေလၢႆတၢင်းသူၸဝ်ႈယူႇ။ ဢေႃႈၶႃႈ မႂ်ႇသုင်ၶႃႈ။